ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈ တေၸၢမ်းမႃးလၢႆႈတူၺ်းၸိုဝ်ႈၼႂ်း ယူႇထုပ်ႉၶႃႈၼေႃႈ ၼၼ်ႉ ၼႂ်းၵူးၵိူဝ်ႇၼႆႉၶႃႈၼေႃႈ ၼႂ်းၵျီႇမေးလ်ၶႃႈ။ မၼ်းၸင်ႇၸိုဝ်ႈတီႈၼႆႈၼႆႉၶႃႈၼေႃႈ လၢႆႈတၢင်းၶႅပ်းႁၢင်ႈၼႆႉ။ ဢေႃႈၶႃႈ ႁဝ်းမႃးလၢႆႈၵၼ်ၶႃႈၼႆႉ။ ၶဝ်ႈၵႂႃႇၼႂ်း ပလေးသတူဝ်းၼႆႉၶႃႈ။ ယဝ်ႉၵေႃႈ တႅမ်ႈဝႃႈ ၵူးၵိူဝ်ႇၼႆႉၶႃႈၼႃႈ။ ၵူးၵိူဝ်ႇၼႆႉ မၼ်းၵေႃႈတေဢွၵ်ႇမႃးၼမ်ၼမ်ဢေႃႈၶႃႈ။ ဢွၵ်ႇမႃး ယဝ်ႉၶဝ်ၵေႃႈ လူတ်ႇဢဝ်ဢႅပ်ႉ ၵူးၵိူဝ်ႇ ဢၼ်မီးမၢႆလေႃးၼႆႉၶႃႈၼႃႈ။ လူတ်ႇဢဝ်ၵူးၵိူဝ်ႇၼႆႉဢွၵ်ႇမႃး။ ၸၢၼ်ႇဢဝ်ၼႆႉ ပႂ်ႉၵမ်းၶႃႈၼႃႈ။ ၶႃႈၵေႃႈ ဢမ်ႇလႆႈလၢႆႈႁိုင်ဢေႃႈၶႃႈၼေႃႈ။ ၼႂ်းတီႈလၢႆႈၼႆႉ ႁဝ်းၵေႃႈမႃးႁဵတ်းၼႆႉ တႆးၵေႃႉၶဝ်ပႃးၼႆၶႃႈ။ သင်ဝႃႈၶႂ်ႈလၢႆႈတူၺ်း ၶဝ်ႈၼႂ်းၵူးၵိူဝ်ႇၼႆၶႃႈၼေႃႈ။ ၵူးၵိူဝ်ႇဢၼ်တီႈမီးမၢႆလေႃးၼႃႈ။ ဢေႃႈၶႃႈ ၶဝ်ႈမႃးၼႂ်းဢႅပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈၼႆႈၶႃႈၼႃႈ ထႅဝ်ၼႂ်းသုတ်းသုတ်းၼႆႉ ၼႆႉၶႃႈၼႃႈ။ ယဝ်ႉၵေႃႈ ၼဵၵ်းတီႈသွင်သၢမ်ၼႆႉၶႃႈၼႃႈ။ ဢၼ်ၼႆႉ လၢႆႈၸိုဝ်ႈမၼ်း လၢႆႈၶႅပ်းႁၢင်ႈမၼ်းၵေႃႈ တီႈၼႆႈၶႃႈ။ ယဝ်ႉၵေႃႈ ပေႃးတေလၢႆႈၶႅပ်းႁၢင်ႈမၼ်းၼႆႉ ၼဵၵ်းတီႈၼႆႈ ဢၼ်ၼႆႈၼႆႉၶႃႈၼႃႈ။ မၼ်းတေဢွၵ်ႇမႃး ထႅဝ်ၼိူဝ်သုတ်းသုတ်း မၼ်းဝႃႈ ထၢႆႇၶႅပ်းႁၢင်ႈၼႆၶႃႈၼေႃႈ။ တင်ႈတႄႇၼႂ်းၶႅပ်းႁၢင်ႈ ဢၼ်ႁဝ်းမီးဝႆႉ သွင်ဢၼ်ၼႆႉၶႃႈၼႃႈ။ ဢဝ်ၼႂ်းၵၢင်ၼႆႉၶႃႈ ဢၼ်တီႈႁဝ်းမီးဝႆႉၸိူဝ်းၼၼ်ႉ ၵေႃႈလိူၵ်ႈဢဝ်ၶႅပ်းႁၢင်ႈႁဝ်းလၢႆႈၶႃႈၼေႃႈ။ လိူၵ်ႈဢဝ်ၶႅပ်းၼိုင်ႈ ဢၼ်ႁဝ်းၶႂ်ႈသႂ်ႇၼၼ်ႉၶႃႈၼေႃႈ။ ဢၼ်ၼႆႉလႄႈ တေဢဝ်ဢၼ်ၼႆႉၶႃႈ။ လိူၵ်ႈၼႆၶႃႈၼေႃႈ တီႈတၢင်းၼိူဝ်ၼၼ်ႉ ၼႆႉၶႃႈ ၶႅပ်းႁၢင်ႈလၢႆႈၶႃႈၼေႃႈ။ ၵမ်းၼႆႉ တေလၢႆႈၸိုဝ်ႈမၼ်းၼႆႉၶႃႈၼေႃႈ။ ဢေႃႈ ၼဵၵ်းၶဝ်ႈတီႈၼႆႈၶႃႈၼႃႈ။ ၵဵဝ်ႇၵပ်းၼႆ မၼ်းတေတႅမ်ႈဝႆႉ ယဝ်ႉၵေႃႈ မႃးၼႃႈၼႆႉၼေႃႈ ၼႆႉ ၶႅပ်းႁၢင်ႈၼႆႉ မိူဝ်ႈၵႆႈလၢႆႈၶႃႈၼႃႈ။ တေလၢႆႈၸိုဝ်ႈမၼ်းၼႆႉ ပေႃးလၢႆႈၸိုဝ်ႈမၼ်း ၼဵၵ်းၼႆႉၶႃႈၼႃႈ ဢၼ်တီႈပဵၼ်ႁၢင်ႈ ၵမ်ႇတႅမ်ႈၸီႉလူင်းမႃး လဵၵ်ႉလဵၵ်ႉဢွၼ်ႇၼႆႉၶႃႈၼႃႈ ဢၼ်ၼဵၵ်းၼႆႉၼႆႉ ၵေႃႈၼဵၵ်းၶဝ်ႈတီႈၼႆႈၶႃႈ လၢႆႈၸိုဝ်ႈမၼ်းၶႃႈ။ ၼႆႉၶႃႈ မၼ်းတေႁႂ်ႈလၢႆႈၶႃႈၼႃႈ။ ၸိုဝ်ႈယဝ်ႉ ဢၼ်ၼႆႉပဵၼ်ၸိုဝ်ႈၶိူဝ်းႁိူၼ်းမၼ်းၶႃႈၼေႃႈ။ ၵေႃႈၼၢမ်းသၵုၼ်းၼႆႉၶဝ်ဢႃႈ တႅမ်ႈၸိုဝ်ႈမၼ်းလၢႆႈၶႃႈ။ ၼႆႉ တၢင်းတႂ်ႈၼႆႉ ၸိုဝ်ႈလဵၼ်ႈၶႃႈ ဢမ်ႇၶႂ်ႈသႂ်ႇၵေႃႈ ဢမ်ႇလႆႈပဵၼ်ၼင်ႇၶႃႈ။ ၵေႃႈၼဵၵ်းတူၵ်းလူင်းၼႆႉၶႃႈၼႃႈ။ တူၵ်းလူင်းၼႆႉၵေႃႈ ၼဵၵ်းၼႆႉၵေႃႈ တေလႆႈၶႃႈ။ ပဵၼ်ႇၸိုဝ်ႈၼႆႉ ၼဵၵ်းၶိုၼ်ႈတီႈၼႆႈၶႃႈၼႃႈ။ တီႈသၢမ်သၢမ်တၢင်းၼိူဝ်ၶႂႃမိုဝ်းၼႆႉၶႃႈ။ ၼဵၵ်းတီႈၼႆႈၶဝ်ႈၵႂႃႇ ၼႆႉၶႃႈၼေႃႈ။ ၵေႃႈ လၢႆးတင်ႈၸိုဝ်ႈ လၢႆးတင်ႈၶႅပ်းႁၢင်ႈဢဝ် ထၢမ်လႆႈလႄႈ ၵေႃႈမီးၵႃႈၼႆႉၶႃႈၼေႃႈ။ ဢွၼ်ၵၼ်လၢႆႈလႆႈၶႃႈၼႆႉ ပေႃးၶႂ်ႈလၢႆႈၼႆႉ။ ဢေႃႈၶႃႈ ၵႃႈၼႆႉတႄႉ ပႆႇတဵမ်ပႆႇလၢႆႈၶႃႈၼေႃႈ၊ မၼ်းၼၢၼ်းလၢႆႈဢိတ်းၼိုင်ႈ။ ၼႆႉၶႃႈၼေႃႈ လၢႆႈဢဝ်ၶႃႈၼႆႉ။ ဢေႃႈၶႃႈ ၸၢမ်းလၢႆႈတူၺ်းၶႃႈၼေႃႈ ပေႃးဝႃႈၶႂ်ႈလၢႆႈၸိုဝ်ႈမၼ်းၼႆႉ ၼႆႉၶႃႈၼႃႈ တူဝ်ၵူးၵိူဝ်ႇ ယဝ်ႉမီးမၢႆလေႃႇၼႆႉၶႃႈ။ လူတ်ႇဢဝ်ဢွၵ်ႇ လူတ်ႇဢဝ်တူဝ်ၼႆႉဢွၵ်ႇမႃးႁေ ယဝ်ႉၵေႃႈ မႃးလၢႆႈတူၺ်းၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶဝ်ႈတူၺ်းၶႃႈၼေႃႈ တီႈဢၼ်လၢႆႈမိူဝ်ႈၵီႈၼၼ်ႉၶႃႈၼႃႈ။ ၶဝ်ႈတူၺ်းၼႂ်းယူႇထုပ်ႉၵွၼ်ႇၶႃႈ။ ၸွင်ႇၸိုဝ်ႈမၼ်းတေလၢႆႈ။ ၼႆႉၶႃႈၼႃႈ ဢၼ်လၢႆႈမိူဝ်ႈၵီႈၼၼ်ႉ ၸိုဝ်ႈၵေႃႈမႃးလၢႆႈတီႈၼႂ်းယူႇထုပ်ႉမႃးႁေ ယဝ်ႉၼႂ်းပလေးသတူဝ်းၸိူဝ်းၼၼ်ႉၵေႃႈ တေလၢႆႈမူတ်းယဝ်ႉၶႃႈ။ ၶွင်မၼ်းပဵၼ်ၵျီႇမေးလ်ဢၼ်လဵဝ်ၵၼ်မူတ်းလႄႈၶႃႈၼႃႈ။ ၼႆႉၶႃႈ မၼ်း လၢတ်ႈၼႄ ၵူၼ်းၸိူဝ်းဢၼ်ၶႂ်ႈလၢႆႈၶႃႈၼေႃႈ၊ ဢၼ်ႁူႉၶႃႈၼႃႈ၊ ဢၼ်ႁူႉတႄႉၵေႃႈ ႁူႉယဝ်ႉၼၼ်ႉၶႃႈၼႃႈၼေႃႈ။ သင်ၶႂ်ႈလၢႆႈတူၺ်းၶႃႈၼႆႉ ၶဝ်ႈလၢႆႈတူၺ်းၶႃႈ။ ယဝ်ႉ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၽွင်ႈၶႃႈၼႃႈ၊ ၸိူဝ်းဢၼ်ပႆႇႁူႉၸိူဝ်းၼၼ်ႉ ၼႂ်းယူႇထုပ်ႉၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းဝႃႈၶႃႈ တီႈတူၺ်းဝီႇတီႇဢူဝ်ႇၼႆႉ။